ၼႆႉပဵၼ်ၶေႃႈၶၢင် ပဵၼ်ၵုသလၶဝ် ပဵၼ်ပိသလ ၼႆႉပဵၼ်ၶေႃႈၶၢင် ပဵၼ်ပိသလ ဢၼ်လုၵ်ႈၸၢႆးမၼ်း ၶၢင်ဝႆႉ တီႈၶွင်တႆးလီၼႆႉၶႃႈၼႃႇ။ ဢၼ်ၼၼ်ႉ ဢသၢၵ်ႈတသၢၵ်ႈၶၢင် ပေႃႈမၼ်းၼၼ်ႉၼႃႇ ပဵၼ်ပိသလၼႃႇ။ ၵေႃႈတီႈၼႆႈၼႆႉၼေႃႈ ၼႆႉပဵၼ် ၶေႃႈ ၵဝ်ႈၶုၼ်ႁေႃၶမ်း ပဵၼ်ပိသလၼႆႉၶႃႈဢေႃႈ။ ၵွပ်ႈပိူဝ်ႈဝႃႈ ၶုၼ်ႁေႃၶမ်း ပဵၼ်ပိသလၼႆႉၼေႃႈ လႆႈၺႃးတင်း လုၵ်ႈၸဝ်ႈၵဝ်ႇ ၵွပ်ႈပိူဝ်ႈဝႃႈ မူတ်းဢႃႈ ၶုၼ်ႁေႃၶမ်း ပဵၼ်ပိသလၼႆႉၼႃႇ လုၵ်ႈၸၢႆးမၼ်းသမ်ႉ လႆႈႁဵတ်းၵေႃႈ ၽိတ်းမႅၼ်ႈ ဢဝ်ၼမ်ႉၸဝ်ႈလႄႈၼႃႇ ပဵၼ်ၵေႃႉၵူၼ်းၼမ် ႁူႉတင်းမူတ်း ပႃးၵၼ်ႁူႉတင်းမူတ်း ပဵၼ်ၵေႃႉၵူၼ်းၼမ်ႁၼ် ပဵၼ်ၵေႃႉၵူၼ်းၼမ်ႁၼ် ပႃးၵၼ်တၼ်သဵင်ႈသဵင်ႈ ပႃးၵၼ်တၼ်သဵင်ႈသဵင်ႈ ပဵၼ်ၵေႃႉၵူၼ်းၼမ်ပွင်ႇ ပဵၼ်ၵေႃႉၵူၼ်းၼမ်ပွင်ႇ ပႃးၵၼ်ယွင်ႇတင်းမူတ်း ပႃးၵၼ်ယွင်ႇတင်းမူတ်း ပဵၼ်ၵေႃႉၵူၼ်းမိူၵ်ႈလိူင်ႇ ပဵၼ်ၵေႃႉၵူၼ်းမိူၵ်ႈလိူင်ႇ ပႃးၵၼ်ၵိူင်းၸွမ်းဝူတ်ႈ ပႃးၵၼ်ၵိူင်းၸွမ်းဝူတ်ႈ။ ဢၼ်ပဵၼ်ၶုၼ်ႁေႃ ဢၼ်ပဵၼ်ၸဝ်ႈၸၢႆး ဢသၢၵ်ႈတသၢၵ်ႈၼႆႉၼေႃႈ ၵွပ်ႈပိူဝ်ႈဝႃႈ လႆႈႁဵတ်းၵေႃႉမႅၼ်ႈ တႄႉၵေႃႉၽိတ်းၼႆၵေႃႈဝႃႈၼေႃႈ။ ၵွပ်ႈပိူဝ်ႈ တေႇဝတၢတ်ႈၼႆႉၼေႃႈ ထိုင်ၵျၢမ်ႇဢဝ်တၢႆ ၽြႃးပဵၼ်ၸဝ်ႈႁေ တေပဵၼ်ၽြႃးၼႆႉ ၵေႃႈမႅၼ်ႈလုၵ်ႈၸၢႆး မၼ်းၵေႃႈ ၸင်ႇလႆႈမႃးၶျွတ်ႈဢဝ်ၼေႃႈ မႃးၼႄၽိင်ႈတၢင်းၶူဝ်းႁႆႈၵေႃႈလီ ၸဝ်ႈၸၢႆး ဢသၢၵ်ႈတသၢၵ်ႈၼႆႉၵေႃႈ ၸင်ႇဝႃႈ မႂ်းဢဝ်ပေႃႈမႂ်းတၢႆလႄႈၼႃႇ ပေႃးဝႃႈမႂ်းတေၵုမ်ႇပႂ်ႉ ပေႃႈမႂ်းႁၼ်ဢွင်ႇပေႃးတၢႆတူဝ်ႈ မႂ်းငႃႈ တေလႆႈၶၢမ်ႇၸီးၸိမ်ႇမွင်းၵူၼ်းၼႆႉ မိူဝ်ႈၼၼ်ႉ မႂ်းတေလႆႈ ၼၼ်ႉႁူပ်ႉၼၼ်ႉၺႃး ၼႆႉ ပေႃးဝႃႈမႂ်းဢဝ်တၢႆ ပဵၼ်ပေႃႈမႂ်းဝႆႉတႄႉၼႆႉ ၸီးၸိမ်ႇၶုၼ်ဢႃႇၼႃႇၶုၼ်ဝႃႈ မိူၼ်ၸိူင်ႉႁိုဝ်ၼႆ မႂ်းတေလႆႈႁူႉၼႆဝႃႈၼေႃႈ။ ပေႃးဝႃႈၼၼ်ၼေႃႈ ၼႆႉ မၼ်းၸဝ်ႈၵေႃႈ ဢဝ်ပေႃႈမႂ်းၼႆႉ မႃးၶမ် မႃးၵိၼ်ၼႂ်းၶွၵ်ႈၼႆႉဝႃႈ မိူဝ်ႈတေၸႃႉမႃးၶမ်ၼႆႉ ၵွပ်ႈပိူဝ်ႈဝႃႈ ဢဝ်မႃးၶမ်ဝႆႉၼႂ်းၶွၵ်ႈၼႆႉ မၼ်းၸင်ႇထၢမ်တီႈၶုၼ်ႁေႃၶမ်း ၸင်ႇပေႃးၵႂႃႇဝႃႈတၢႆၼႆဝႃႈ ပႆႇတၢႆၼႆဝႃႈ ယင်းၼၼ်ႉပႆႇတၢႆလႄႈ ၵွပ်ႈပိူဝ်ႈမေးၼၢင်းၼႆႉ ဢဝ်ၶဝ်ႈမႃးလဵင်ႉဝႃႈ မၼ်းၵေႃႈပၼ်မေးၼၢင်းၶဝ်ႈမႃးၼေႃႈ ပၼ်ဢဝ်ၶဝ်ႈမႃးလဵင်ႉ ဢၼ်ၼၼ်ႉၵေႃႈထၢမ်ၸင်ႇဝႃႈတၢႆ ပႆႇတၢႆ ယင်းၼၼ်ႉပႆႇတၢႆလႃႇ ၵွပ်ႈပိူဝ်ႈဝႃႈမၼ်း ၵေႃႈၼၢင်းမေးသေ လၵ်ႉဢဝ်ၼမ်ႉၽိုင်ႈၼႂ်းတႃတူဝ်မၼ်းၼႆႉၵေႃႈ ပေႃးဝႃႈၶဝ်ဝႃႈထိုင်ႁူပ်ႉထူပ်းၸဝ်ႈၶုၼ်ႁေႃၶမ်းၵႃႈၼႆႉယဝ်ႉၼႆၵေႃႈ ႁႂ်ႈလီၼၼ်ႉၼေႃႈ ႁႂ်ႈၸဝ်ႈၶုၼ်ႁေႃၶမ်းလီၵိၼ်တီႈတူဝ် မီးၼမ်ႉမီးမၼ်းၼၢင်းဝႃႈ ၶဝ်ဝႃႈထၢမ်ၶိုၼ်းႁႅင်း ၸွင်ႇမႃးတၢႆ ဢမ်ႇပႆႇတၢႆၼႆ လိုၼ်းသုတ်းမႃးၵေႃႈ ဝႃႈၵေႃႈ ပိူဝ်ႈၸဝ်ႈၼၢင်းဢဝ်ၼမ်ႉၽိုင်ႈၼႂ်းတႃတူဝ်မၼ်းမႃးႁေလႄႈ ဢမ်ႇပႆႇတၢႆၶႃႈဢေႃႈၼႆ။ ၵေႃႈၼႆၵေႃႈ ပၼ်ႁႂ်ႈၸဝ်ႈၼၢင်းၶဝ်ႈထူပ်းတူၺ်းၵေႃႈမႃး ႁဵတ်းၼႆၵေႃႈ ပေႃးဝႃႈၸဝ်ႈၼၢင်းၼၼ်ႉ ပႆႇလႆႈမႃးတူၺ်းၼႆၵေႃႈ မၼ်းပဵၼ် ၸဝ်ႈၶုၼ်ႁေႃၶမ်း ႁႂ်ႈထၢမ်ၼႆ ၸွင်ႇဝႃႈတၢႆ ဢမ်ႇပႆႇတၢႆၵေႃႈ ႁဵတ်းၼၼ်ပႆႇတၢႆလႃႇၼႆ ၵေႃႈပိူဝ်ႈမၼ်းၽၢႆႇသၢင်းၵႅၼ်ႇမႃးၼႆ ၵေႃႈပိူဝ်ႈတီႈၼၼ်ႈ ပဵၼ်ၵေႃႈၽၢႆႇသၢင်းၵႅၼ်ႇၼႆ ပေႃးယူႇၵႂႃႇ မၼ်းတူၺ်းၵႂႃႇ မၼ်းတေလႆႈႁၼ်လွႆၵိသၵုၵ်ႉၼႆၼၼ်ႉၼႃႇ ၸွင်ႇႁၼ်ၵူႈမူႇၼၼ်ႉၼႃႇ တၢင်းတႂ်ႈၵွင်းမူႇၼႆႉ မၼ်းတေမီးလွႆၵိသၵုၵ်ႉၼႆ တေႁၼ်ယူႇ မၼ်းမီးတူၼ်ႈမႆႉလပ်းဝႆႉၵႃႈၼႆႉ ၵေႃႈပိူဝ်ႈမၼ်းၽၢႆႇသၢင်းၵႅၼ်ႇၼႆၵေႃႈ မုင်ႈတႄႉဢဝ်ဢႃႇယု တႄႉၽြႃးပဵၼ်ၸဝ်ႈၵေႃႈ မၼ်းၸင်ႇတၢႆၼေႃႈၼေႃႈ။ ၸိူင်ႉၼႆၵေႃႈဝႃႈ ပိူၼ်ႈၼႆၵေႃႈလီယဝ်ႉၼႆဝႃႈ ၵေႃႈဢဝ်မိတ်ႈၼႆႉ ထႅၵ်ႇၵိၼ်မၼ်းၼေႃႈၼေႃႈ ထႅၵ်ႇၵိၼ်မၼ်းၼႆၵေႃႈ ဢဝ်ၵိူဝ်ဝႃႈ မႃးၽိတ်းၼႆသႂ်ႇဝႃႈ ဝူၼ်ႉတူၺ်း တေၸဵပ်းတေသႅပ်ႇၵႃႈႁိုဝ်ၼႆ ပေႃးဝႃႈမၼ်းၸဝ်ႈၽၢႆႇဢမ်ႇလႆႈယဝ်ႉၼႆ ၶုၼ်ႁေႃၶမ်း ပဵၼ်ဝိသႃႇလႃႇၵေႃႈ လိုၼ်းသုတ်းမႃး ၸင်ႇလႆႈၼွၼ်းၽေးၵႂႃႇပႅတ်ႈဝႃႈ မိူဝ်ႈမၼ်းၼွၼ်းၽေးၵႂႃႇၼၼ်ႉ သမ်ႉမီးမႃးၶၢဝ်ႇသွင်ဢၼ်ဝႃႈၼေႃႈ ၶၢဝ်ႇလီလႄႈတင်းၶၢဝ်ႇႁၢႆႉ ၶၢဝ်ႇလီသမ်ႉပဵၼ်သင်လႃႇၼႆ မၼ်းသမ်ႉမီးမႃးလုၵ်ႈၸၢႆးဝႃႈ ၶၢဝ်ႇႁၢႆႉသမ်ႉၵေႃႈ ၵေႃႈဝႃႈ ပေႃးမၼ်းၼွၼ်းၽေးၵႂႃႇၼႆၼေႃႈ ပေႃးပဵၼ်ၼၼ်မႃးၵေႃႈၼႆ မၼ်းၸဝ်ႈၵေႃႈ ၸႂ်ဢမ်ႇလီဢမ်ႇသိူဝ်း ၵွပ်ႈပိူဝ်ႈၶုၼ်ႁေႃၶမ်း သတ်ႉတႃႇသၼ်ႇဝႆႉမႃး မၼ်းလႆႈႁူႉဝႃႈ ဢၼ်တေႇဝတတ်ႈ ၶုၼ်ၵျၢမ်ႇဢဝ်တၢႆ ၽြႃးပဵၼ်ၸဝ်ႈ ပဵၼ်ႁႂ်ႈလိုမ်းၵႂႃႇ မၼ်းၸႂ်ဢမ်ႇသိူဝ်း ၵေႃႈဝႃႈ ဢူဝ်ႈ ၼႆၵေႃႈလႆႈႁဵတ်းၵေႃႈ တႄႉၵေႃႈၽိတ်းယဝ်ႉၼႆၼႆႉ ၶိုၼ်းဝႃႈ မၼ်းၼႆႉၵေႃႈ သၼ်ႇတၼႃႇၽြႃးပဵၼ်ၸဝ်ႈၵေႃႈ ဝၢႆးလိုၼ်းမႃး မီးၸႂ်ယုမ်ႇယမ်ၽြႃးပဵၼ်ၸဝ်ႈဢေႃႈ ၸင်ႇလႆႈတြႃးဢေႃႈ ၵေႃႈပဵၼ်သေႃးတႃႇပၼ်ႇ ၼႆၶႃႈ မၼ်းၸဝ်ႈၼႆႉသမ်ႉ တိုၵ်ႉသမ်ႉပဵၼ်သေႃးတႃႇပၼ်ႇဝႃႈၼႆ သေတႃႉၵေႃႈ ႁႂ်ႈလႆႈတူၵ်းမိူင်းငရၢႆးဝႃႈ ၵေႃႈပေႃးၼႆ ႁႂ်ႈလႆႈတူၵ်းၼႃႇ ၵေႃႈပေႃးဝႃႈ သၢမ်ၼႃႇ လူင်ႁႃႈပိူင်ၵၼ်ဝႃႈ ပေႃႈဢၼ်ၼိုင်ႈ လႅဝ်ႉတၢႆပေႃႈ၊ သွင် လႅဝ်ႉတၢႆမႄႈ၊ သၢမ် လႅဝ်ႉတၢႆၸဝ်ႈရႁၼ်းတႃႇ၊ သီႇ လႅဝ်ႉသင်ႇၶႃႇ၊ ႁႃႈ လႅဝ်ႉလုၵ်ႈၽြႃးပဵၼ်ၸဝ်ႈဢွၵ်ႇၼေႃႈ။ ၵေႃႈမၼ်းလႅဝ်ႉ ပေႃႈမၼ်းတၢႆဝႃႈ ၼႃႇၶႃႈ ဢသၢၵ်ႈတသၢၵ်ႈၼႆႉ သိုပ်ႇမႃးပၢၼ် 10 ပၢၼ်ၼႆႉ သိုပ်ႇၵႂႃႇ 70 ၵႂႃႇၼေႃႈ။ မၼ်းၸႂ်ႈလၢႆးၶိုၼ်းၶဝ်ၼႆႉ ဢေႃႈ တၢႆမႃး မိူဝ်ႈတၢႆၵေႃႈ တိၵ်းတိၵ်းၼႆႉ ၶဝ်မိူဝ်းၵႂႃႇၸင်ႇဢဝ် ၶိုဝ်း ၶုၼ်ႁေႃၶမ်း ဢသၢၵ်ႈတသၢၵ်ႈၶဝ်ၼႆႉ တၢႆပႅတ်ႈဝႃႈ။ ၼႆႉၵေႃႈ မၼ်းပဵၼ်ဢွင်ႈတီႈ ၽွၵ်ႈဝႆႉၵွၼ်ႇၼေႃႈ ပဵၼ်ၶေႃႈၵေႃႈ မၼ်းမီးသုတ်ႇၶိုၼ်ႈမႃးဝႃႈ ၶုၼ်ႁေႃၶမ်း ပဵၼ်ဝိသႃႇလၼႆႉ ယၢမ်ႈမႃးယူႇသဝ်းၵၼ်ၼႆႁေ ၵေႃႈပဵၼ်လုၵ်ႈ မိူၵ်ႈလိူင်ႇၵႃႈႁိုဝ် မႄႈသမ်ႉမီးမဵတ်ႉတႃႇၵႃႈႁိုဝ် ၼႆႁဝ်းတေလႆႈ ၵေႃႈပဵၼ်တြႃးသွၼ်ၸႂ်ၵွၼ်ႇၼေႃႈ။ ၵေႃႈမၼ်းလႆႈလႆႈၶိုၼ်ႈၵၼ် လႆႈမႄႈလႆႈၶဝ် ပေႃႈမႄႈၶဝ် တင်းမူတ်းတင်းသဵင်ႈ ႁႂ်ႈလႆႈမေႃႁူႉၸၵ်း မိူၼ်ၵျေးၸူးပေႃႈမႄႈ ပိၵ်ႉသမ်ႉဝႃႈ ၶွင်မီးဝႃႈၼႆ ၸဝ်ႈၵေႃႈ မိူဝ်ႈဢၼ်ၶဝ်လႆႈလူႉလႆႈသဵင်ႈ တႃႇဝၼ်းၼၼ်ႉၼႆႉ ႁဝ်းႁဵတ်းပၼ် တႃႇၼႃႈပၼ်ၶဝ် သင်ဝႃႈမီးဝႆႉၼႆၵေႃႈ ယင်းလီႁဝ်းလႆႈ ပၼ်လုမ်းလႃးၼႃႇ လုမ်းလႃးပေႃႈမႄႈၼၼ်ႉ တူၵ်းၸဵမ်ၸႂ်ပေႃး လုၵ်ႈသလႃႇ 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 ၼႆႉ ၸိူဝ်းၸဝ်ႈၵဝ်ႇၼႆႉ ၶဝ်လႆႈ ပဵၼ်တဵင်ႈၵၼ် တင်းမူတ်းတင်းသဵင်ႈ သေၵမ်းလူႉတႃႉ။ သႃႇထု သႃႇထု။